မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းသုၵ်း ဢမ်ႇၼၼ်ၵေႃႈ ၵူၼ်းၵိူတ်ႇဝၼ်းသွၵ်ႉၸႃႇၼႆၶႃႈ။ ၽွင်းဢႃႇယုလႆႈယူႇ 29 ပီၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ မႃးတူၺ်း ႁၢႆးလၢႆႉမၼ်းၼႆၶႃႈၼေႃႈ။ ပီၼႆႉ တီႈငိုၼ်းတွင်းၼၼ်ႉ ပေႃးလူဝ်ႇပၼ်ပိူၼ်ႈတႄႉ တေလႆႈပၼ်ၵမ်းလဵဝ်သေ သင်လူဝ်ႇလႆႈတႄႉ တေဢမ်ႇလႆႈၵမ်းလဵဝ်သေ တေၸိူင်ႉႁိုင်ဝႆႉယူႇယဝ်ႉ။ ငိုၼ်းတွင်းၸၢင်ႈလူႉသုမ်းယူႇယဝ်ႉ။ ၵိၼ်တၢင်းၵိၼ်ၸိူင်ႉႁိုဝ်ၵေႃႈ တေဢမ်ႇႁူႉၼမ်ႉဝၢၼ်မၼ်းသေ သူပ်းတေၸၢင်ဝႆႉယူႇယဝ်ႉ။ ငိုၼ်းတွင်းၸၢင်ႈမေႃၶၢတ်ႇၵႂႃႇထိုင်တီႈ ပေႃးလႆႈၶၢႆၶူဝ်း ၶၢႆလဵင်း ၶၢႆႁိူၼ်းယူႇယဝ်ႉ။ သင်တၢင်းတိၼ်ႁိူၼ်းႁဝ်းၼၼ်ႉ မီးမႃႇသႃႇပၢင်သွမ်းၸိုင် ထူဝ်းပၼ်ထီႇၽိုၼ်ဢၼ်ငဝ်ႈ တေပဵၼ်တူဝ်ႁႃႈၼၼ်ႉတႃႉ ၸၢင်ႈပွၵ်ႉထီႇသူးယႂ်ႇယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်တီးမၼ်းၼႆၶႃႈၼေႃႈ။ ၵူၼ်းလုၵ်ႈဝၼ်းသွၵ်ႉၸႃႇၶဝ် ဢမ်ႇၼၼ်ၵေႃႈ ၵူၼ်းဝၼ်းသုၵ်းၶဝ် သင်ဢႃႇယုႁွတ်ႈထိုင်မႃး ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလီယူႇၼႂ်းပုတ်ႉထႁူးလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ လုၵ်ႈၼွင်ႉတပႄး ၵူၼ်းပႃႈတႂ်ႈႁဝ်း တေလုၵ်ႉတီႈၼႂ်းႁဝ်းဢွၵ်ႇၵႂႃႇသေ တေၵႂႃႇယူႇၸွမ်းၵေႃႉဢၼ်ဢမ်ႇထုၵ်ႇၵၼ်တင်းႁဝ်းၼၼ်ႉယူႇယဝ်ႉ။ ၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်း ၸိူဝ်းဢႃႇယုဢသၢၵ်ႈယႂ်ႇ ၸၢင်ႈလူႉႁၢႆသုတ်းမုၼ်ယူႇယဝ်ႉ။ ၸၢင်ႈလႆႈပၢႆးပိင်ႇၺႃႇ တၢင်းမေႃဢၼ်ၼိုင်ႈ တေပဵၼ်တၢင်းမေႃဢၼ်ၶိုၵ်ႉလိုၵ်ႉယူႇယဝ်ႉ။ တီႈငိုၼ်းတွင်းၼၼ်ႉ ပေႃးလူဝ်ႇပၼ်ပိူၼ်ႈတႄႉ တေလႆႈပၼ်ၵမ်းလဵဝ်သေ သင်လူဝ်ႇလႆႈတႄႉ တေဢမ်ႇလႆႈၵမ်းလဵဝ်သေ တေၸိူင်ႉႁိုင်ဝႆႉယူႇယဝ်ႉ။ ငိုၼ်းတွင်းၸၢင်ႈလူႉသုမ်းယူႇယဝ်ႉ။ ၵိၼ်တၢင်းၵိၼ်ၸိူင်ႉႁိုဝ်ၵေႃႈ တေဢမ်ႇႁူႉၼမ်ႉဝၢၼ်မၼ်းသေ သူပ်းတေၸၢင်ဝႆႉယူႇယဝ်ႉ။ ငိုၼ်းတွင်းၸၢင်ႈမေႃၶၢတ်ႇၵႂႃႇထိုင်တီႈ ပေႃးလႆႈၶၢႆၶူဝ်းၶၢႆလဵင်း ၼႂ်းႁိူၼ်းႁဝ်းယူႇယဝ်ႉ။ သင်တၢင်းတိၼ်ႁိူၼ်းႁဝ်းၼၼ်ႉ မီးမႃႇသႃႇပၢင်သွမ်းၸိုင် ထူဝ်းပၼ်ထီႇၽိုၼ်ဢၼ်ငဝ်ႈ တေပဵၼ်တူဝ်ႁႃႈၼၼ်ႉတႃႉ ၸၢင်ႈပွၵ်ႉထီႇသူးယႂ်ႇယူႇယဝ်ႉ။ ယွၼ်ႉလွင်ႈသုၵ်ႉယုင်ႈ ယၢပ်ႇၽိုတ်ႇႁိူဝ်ႉမွႆႈၼမ်လႄႈ ၸႂ်ၵမ်ႇမၵုင်ႇ ၸၢင်ႈမူတ်းသဵင်ႈၵႂႃႇယူႇယဝ်ႉ။ ဢမ်ႇမုင်ႈမွင်းသေ ၸၢင်ႈလႆႈထူပ်းလွင်ႈသုၵ်ႉယုင်ႈပၼ်ႁႃလႄႈသင် ၸၢင်ႈလႆႈထူပ်းဢမူႉၸိူဝ်းၼႆႉလႄႈ ၾၢင်ႉတႃႉ။ ယွၼ်ႉၵူၼ်းဢမ်ႇၼႃႇလူဝ်ႇ ဢမ်ႇႁၼ်လီၼိူဝ်ႁဝ်းၸိူဝ်းၼၼ်ႉလႄႈ ၸၢင်ႈတိူဝ်ႉၶိူၵ်ႈၼႃႈၵၢၼ်ႁဝ်းယူႇယဝ်ႉ။ ႁဝ်းၼင်ႇၵၼ်ၵေႃႈ ၸၢင်ႈလႆႈပိူင်ႈၸႂ်ၼိူဝ်ၵၼ် ဢမ်ႇႁၼ်လီၼိူဝ်ၵၼ်မႃးယူႇယဝ်ႉ။ ပၢႆးယူႇလီၵေႃႈ ၸၢင်ႈယၢမ်ႈဝႆႉ။ လွင်ႈၶဝ်ႈၸႂ်ၼိူဝ်ၵၢၼ်ငၢၼ်း တေဢေႇမၢင်မႃးဝႆႉလႄႈ ၼႂ်းၶႂၢင်ႇၵၢၼ်ငၢၼ်း ၸၢင်ႈလႆႈထူပ်းလွင်ႈသုၵ်ႉယုင်ႈပၼ်ႁႃဝႆႉယူႇယဝ်ႉ။ သင်မီးၼႃႈႁိူၼ်းၵေႃႈ တေပၼ်းဝႆႉၸၢင်ႇၸၢင်ႇယူႇယဝ်ႉ။ လိူဝ်သေၼၼ်ႉ ပီၼႆႉဢမ်ႇသူႈမီးၶၢဝ်းယၢမ်းလႆႈလိုဝ်ႈသေ ပဵၼ်ပီဢၼ်ႁိူဝ်ႉတူဝ်ႁိူဝ်ႉၸႂ်ဝႆႉယူႇတင်းပီၼၼ်ႉယဝ်ႉ။ ၸၢင်ႈပဵၼ်တၢင်းပဵၼ် ၶဵဝ်ႈၶိုၼ်ႈၶဵဝ်ႈၵႅၼ်ႇၸိူဝ်းၼႆႉယူႇလႄႈ ၸၢင်ႈလႆႈၵႂႃႇႁွတ်ႈၵႂႃႇထိုင်ၶၢဝ်းတၢင်း ဢၼ်ဢမ်ႇယၢမ်ႈႁွတ်ႈယၢမ်ႈထိုင်ၸိူဝ်းၼၼ်ႉယူႇယဝ်ႉ။ ပိူၼ်ႈၸၢင်ႈဢဝ်ဢတၢတ်ႈဢမွင်း ပယေႃးၵ ၽိူဝ်ႉၽီ ၵႅမ်ႇဢမ်ႇလီၼိူဝ်ႁဝ်းယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 5၊ 6၊ 7၊ 0။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ပ ၽ မ သ ႁ တ ထ ၼ။ ယတြႃႇ ပီၼႆႉပဵၼ်ပီဢၼ်ၵမ်ႇၸတႃႇဢူၼ်ႈဝႆႉလႄႈ ၵႆႉၵႂႃႇတီႈၵွင်းမူး ၸဵင်ႇလုၵ်ႈဝၼ်းႁဝ်းၼၼ်ႉသေ ၼပ်ႉမၢၵ်ႇပၼ်ၼင်ႇပဵၼ်လႆႈတႃႉ။ ဝၼ်းသိၼ်ဝၼ်းထမ်း ၵိၼ်ပၼ်ဢသႃႇရေႃးတႃႉ။ ဝၼ်းသၼေႇ ဢမ်ႇၼၼ်ဝၼ်းသဝ် သူင်ႇသွမ်းၵႅင်ႉတမ်ႈတီႈၵျွင်းမုၼ်ၸဝ်ႈတႃႉ။ သိုဝ်ႉၵူၺ်ႈလဵင်ႉပၼ်လုၵ်ႈဢွၼ်ႇ ၸွမ်းၵိဝ်ႇႁဝ်းယူႇၸိူဝ်းၼၼ်ႉတႃႉ။ ႁဵတ်းပၼ်ယတြႃႇၸိူဝ်းၼၼ်ႉၼမ်ၼမ်တႃႉ။ ယွၼ်ႉၸူဝ်ႈၽၢႆႇၼိုင်ႈၵေႃႈ ႁေႃးဝႆႉဢၼ်လီယူႇလႄႈ ပေႃးယတြႃႇပေႉၸိုင် ၼႂ်းၵႅမ်ႁေႃးဝႆႉထႅင်ႈ ၼင်ႇပႃႈတႂ်ႈၼႆႉယူႇယဝ်ႉ။ ဝူၼ်ႉၵႅမ်ႇၵၢၼ်ငၢၼ်းဢၼ်မႂ်ႇသေ ႁဵတ်းၵႂႃႇလႄႈ တၢင်းၵႃႉတၢင်းၶၢႆတေလီယူႇ။ ပၢႆးမၢၵ်ႈမီးတေၶိုၼ်ႈယူႇ။ တေမီးၵူၼ်းၸွႆႈထႅမ် ပိူၼ်ႈတေထၢင်ႇယႂ်ႇယုမ်ႇယမ်ႁဝ်း ၸၢင်ႈလႆႈပဵၼ်ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဝၢၼ်ႈ။ ၵၢမ်ႇၼႃႈႁိူၼ်းၵေႃႈလီယူႇ။ ၵဵဝ်ႇလူၺ်ႈလွင်ႈၼႂ်းႁိူၼ်း တေငိၼ်းၶၢဝ်ႇငၢဝ်းလီ ၸၢင်ႈလႆႈဢွၵ်ႇၵႂႃႇဝႆႈၽြႃးတီႈၵႆ ၸၢင်ႈတိူဝ်ႉထီႇယူႇယဝ်ႉ။ ၸိူဝ်းၼႆႉၵေႃႈ ႁေႃးဝႆႉဢၼ်လီလၢႆလၢႆလႄႈ သင်ၵၢၼ်လီ ယတြႃႇႁဝ်းၼမ်ၸိုင် တၵ်းတေလႆႈထူပ်းလွင်ႈလီၸိူဝ်းၼႆႉဢမ်ႇႁၢင်ႉယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထီးမၢၼ်ႈသူႈ တႅမ်ႈဝႆႉၼႆၶႃႈၼေႃႈ။ ပေႇတၢင်ႇႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆလႄႈ ဢဝ်မႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။